မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ယၢမ်းၼႂ် 8 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇ။ ၶၢဝ်ႇၶိုတ်းတၼ်းႁဝ်းၶႃႈ မိူဝ်ႈၼႆႉ မီးယၢင်ႇလၢႆလၢႆၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈၼေႃႈ။ တီႈၸႄႈဝဵင်းတီႇမူဝ်ႇသူဝ်ႇၼႃႇၶႃႈၼႃႇ တီႈမူၵ်းသိူဝ် မိူင်းယၢင်းလႅင်ၼၼ်ႉ ဝၢႆးလင်ၽူၼ်တူၵ်းႁႃႇယႂ်ႇယဝ်ႉ မၢၵ်ႇႁိၼ်လူင်လုၵ်ႈၼိုင်ႈ လုၵ်ႉၼိူဝ်လွႆ ၵိင်ႈတူၵ်းလူင်းမႃး တူၵ်းသႂ်ႇႁိူၼ်းၵူၼ်းပၢႆႈၽေးလႄႈ ၵူၼ်းယူႇၼႂ်းႁိူၼ်း လႆႈလူႉသဵင်ႈၵႂႃႇၼိုင်ႈၵေႃႉၼႆၶႃႈၼႃႇ။ ၶၢဝ်ႇယၢင်းလႅင် ၵၼ်ႇတႃႇရဝတီႇ ထၢႆးမ်ႇ တႅမ်ႈမွၵ်ႇၵႂႃႇဝႃႈ မိူဝ်ႈၼႆႉ ဝၼ်းထီႉ 28 ၼႆၶႃႈ လိူၼ်ထူၼ်ႈ 4 ပီ 2025 ယၢမ်းဝၢႆးဝၼ်း မွၵ်ႈ 2 မူင်း မီးမၢၵ်ႇႁိၼ်လူင်လုၵ်ႈၼိုင်ႈ လုၵ်ႉၼိူဝ်လွႆ ၵိင်ႈတူၵ်းလူင်းမႃး တူၵ်းသႂ်ႇႁိူၼ်းၵူၼ်းပၢႆႈၽေး ပၢင်တိုၵ်း ဢၼ်မီးၽၢႆႇတူၵ်းဝဵင်းတီႈမူၵ်းသိူဝ်။ ၼႂ်းႁိူၼ်းလင်ၼၼ်ႉ မီးၵူၼ်းထဝ်ႈၸၢႆးၵေႃႉၼိုင်ႈ ဢႃႇယုမွၵ်ႈ 70 ဢမ်ႇယူႇလီပဵၼ်တၢႆ ၽၢၵ်ႇသေဢမ်ႇလုၵ်ႉလႆႈ။ မၢၵ်ႇႁိၼ်လူင်သမ်ႉ တူၵ်းသႂ်ႇၼိူဝ်မၼ်းလႄႈ လႆႈလူႉသဵင်ႈၵႂႃႇၼႆၶႃႈ။ ၸၢတ်ႈပၢၼ်ၵူၼ်းႁဝ်းၼႆႉၵေႃႈၶႃႈၼေႃႈ ၸၢင်ႈဝႃႈတႄႉတႄႉၶႃႈၼေႃႈ။ ၼႆႉၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ။ ယွၼ်းသူးႁႂ်ႈၶႂၼ်ငဝ်းလုင်းႁဝ်း ႁွတ်ႈၽႅဝ်တီႈၵတ်းယဵၼ်သေၵမ်းၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတီႈၶၢဝ်ႇ တႃႈၶီႈလဵၵ်း News Agency ၶႃႈၼႃႇ။ ဢၼ်ၼၼ်ႉတႄႉ ပဵၼ်ၽၢႆႇမၢၼ်ႈၶႃႈ တေလူထိုင်ဢိတ်းၼိုင်ႈၼႃႇ။ တီႈမိူင်းတႆးပွတ်းဢွၵ်ႇၶူင်း ၸႄႈဝဵင်းတႃႈၶီႈလဵၵ်းၼႆႉၶႃႈၼႃႇ ၸုမ်းပျီႇတူႉၸိတ်ႉ သိုၵ်းၵူၼ်းမိူင်းၶဝ်ၼႆႉၶႃႈ ဢဵၼ်ႁႅင်းမွၵ်ႈ 100 ႁဵတ်းပၢင်ၽိုၵ်းၽွၼ်ႉၼႆႉၶႃႈၼႃႇ။ ၼႂ်းပၢင်ၽိုၵ်းၽွၼ်ႉၼႆႉ ပဵၼ် တေဢမ်ႇသွၼ်ပႃးလၢႆးယိုဝ်းၵွင်ႈၼႆႉၶႃႈၼႃႇ။ ၵူၺ်းၼႃႇ တေသွၼ်ႁႂ်ႈ လၢႆးႁႂ်ႈတူဝ်ၶိင်းၵႅၼ်ႇၶႅင် လၢႆးဢၼ်ၶိူင်ႈလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇဢၼ်လဵၵ်ႉ ၸႂ်ႉၸိူင်ႉႁိုဝ် ယဝ်ႉၵေႃႈ ၵၢၼ်သိုၵ်းမီးယၢင်ႇလၢႆလၢႆ ယဝ်ႉၵေႃႈ ပၢႆးၽၢႆႇတၢင်းႁူႉသိုၵ်းၼၼ်ႉၼႃႇၼေႃႈ သွၼ်ၵႂႃႇလူၺ်ႈၸိူင်ႉၼႆၼႆၶႃႈၼႃႇ။ တီႈဝဵင်းတႃႈၶီႈလဵၵ်းၼႆႉ မီးယူႇ 36 ၸုမ်းၼႆၶႃႈၼႃႇ။ ၸုမ်းသိုၵ်းၵူၼ်းမိူင်း ဢဵၼ်ႁႅင်းမီးမွၵ်ႈ 1500 ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၵႂႃႇၸုပ်ႈထီႉသွင်ယဝ်ႉၼႆၶႃႈၼေႃႈ ၶဝ်ပၼ်ပၢင်ၽိုၵ်းၽွၼ်ႉၼႆႉ။ ၼႆႉၵေႃႈ လႆႈႁူႉမႃးၼင်ႇၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တီႈဝဵင်းၵၢတ်ႇသႃၼႆၶႃႈၼႃႇ။ ၼႂ်းတိူင်းၸႄႈၵႅင်းၵတႃႇၼၼ်ႉၼႃႇၼေႃႈ ၵၢတ်ႇသႃ ယွၼ်ႉပိူဝ်ႈ ၵွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင်ပွႆႇသႂ်ႇ ၼႂ်းပွၵ်ႉၼႂ်းယွမ်ႇလႄႈ တိူဝ်ႉၺႃးလုၵ်ႈဢွၼ်ႇ ၵေႃႉၼိုင်ႈလူႉတၢႆ လုၵ်ႈဢွၼ်ႇသွင်ၵေႃႉသမ်ႉ လႆႈႁပ်ႉတၢင်းမၢတ်ႇၸဵပ်းၵႂႃႇၼႆၶႃႈၼႃႇ။ မိူဝ်ႈဝႃး ဝၼ်းထီႉ 28 ၶၢဝ်းယၢမ်းၵၢင်ၼႂ်ၼႆၶႃႈၼႃႇ ၼႂ်းဝဵင်းၵၢတ်ႇသႃ ပဵၼ်ၵႂႃႇတီႈၼႂ်းဝတ်ႉဢဝ်မႄႇတႃႇသီႇၼႆၶႃႈၼေႃႈ ၵျွင်းမုၼ်ၸဝ်ႈၶႃႈ။ ၵွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈလူင် မၢၵ်ႇလူင်ပွႆႇႁႂ်ႈႁေၵေႃႈ တူၵ်းၵႂႃႇၼႂ်းပွၵ်ႉပႅတ်ႇ ၼႂ်းဝဵင်းၵၢတ်ႇသႃၼႆၶႃႈၼႃႇ။ မိူၼ်ၸိူင်ႉဢၼ်ဝႃႈၼႆၶႃႈ လုၵ်ႈဢွၼ်ႇၸိူဝ်းၼႆႉ ဢႃႇယုမွၵ်ႈ 10 ပီၸိူဝ်းၼႆႉၼႆၶႃႈၼႃႇ ၵေႃႉၼိုင်ႈတၢႆ ၵေႃႉၼိုင်ႈလႆႈႁပ်ႉတၢင်းမၢတ်ႇၸဵပ်းၵႂႃႇၼႆၶႃႈ။ ယဝ်ႉၵေႃႈ တီႈၼွင်ႁၢႆးယႃႈ မိူင်းတႆးပွတ်းၸၢၼ်း ၸႄႈဝဵင်းယွင်ႁူၺ်ႈ ဝၼ်းၼၼ်ႉ ဢဵင်ႇသၼ်ႇလူင်လၢင်ႁေၵေႃႈ ဢမ်ႇမီးတီႈယူႇတီႈၵိၼ် ႁေၵေႃႈ လႆႈႁဵတ်းသုမ်ႉႁဵတ်းသွင်းႁေ ဢွၼ်ၵၼ်ယူႇၶႃႈၼႃႇ။ မိူဝ်ႈဝႃးၼႆႉသမ်ႉ ၽူၼ်လူင် လူမ်းလူင်မႃးႁႅမ်သႂ်ႇပၼ်ၶဝ်ႁေၵေႃႈ သုမ်ႉၸိူဝ်းၼႆႉ လႆႈလူႉလႆႈၵွႆ လႆႈလူမ်ႉလႆႈပိဝ်ၵႂႃႇၼႆၶႃႈၼႃႇ။ ၼႆႉၵေႃႈ ပဵၼ်တၢင်းတုၵ်ႉလူင်ဢၼ်ၼိုင်ႈၶႃႈၼေႃႈ။ လႆႈယူႇၼႂ်းၵႄႈ ပဵၼ်လူမ်းပဵၼ်ၽူၼ်ၵႂႃႇၼၼ်ႉၶႃႈၼႃႇ။ ပႃႇလိူဝ်မိူင်းမၢၼ်ႈ မိူင်းႁူမ်ႈတုမ် မိူဝ်ႈလဵဝ် ႁမ်ႉၽူၼ်တူၵ်းၶႃႈၼေႃႈ။ ဝူင်ႈဝၢင်းၼႆႉ ၸိူင်ႉၶႃႈလႆႈလူဝႆႉၼၼ်ႉၼႃႇ ဝၼ်းထီႉ 28 တေႃႇထိုင်ဝၼ်းထီႉ 1 ၼႆႉၵေႃႈ ၽူၼ်တေတူၵ်းယူႇၵူႈဝၼ်းၼႆၶႃႈၼေႃႈ။ ၼႆႉၵေႃႈ ႁူဝ်ၼိုင်ႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈမိူဝ်းၸွႆႈထႅမ်ၼႆၵေႃႈ တိတ်းတေႃႇၶဝ်ႈမိူဝ်းၸွႆႈထႅမ်လႆႈၼႂ်းၸုမ်း ယွင်ႁူၺ်ႈ တႆး Youth Organization ယွင်ႁူၺ်ႈၵေႃႈမီး ယဝ်ႉၵေႃႈမီးထႅင်ႈၸုမ်း ၵေႃႁူင်းသၢမ်ၵူၼ်းၼုမ်ႇတႆးၶႃႈၼေႃႈ ၼၼ်ႉၵေႃႈၸွႆႈမိူဝ်းလႆႈၶႃႈၼႃႇ။ ၸုမ်းၶႄႇၼႆႉၶႃႈၼႃႇ မိူင်းၶႄႇသူင်ႇမႃးၸွႆႈထႅမ် ယႃႈယႃၶႃႈၼႃႇ ယႃႈယႃႁႄႉၵင်ႈၼေႃႈ ၵႃႇၵွႆႇသေ ယႃႈယႃႁႄႉၵင်ႈလႄႈ ယႃႈယႃတၢင်ႇဢၼ်တၢင်ႇမဵဝ်း ပဵၼ်ၵမ်းထီႉၵဝ်ႈၼႆႉၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ဢၢၼ်ႇၶၢဝ်ႇၵေႃႈ ပေႃးမီးၶၢဝ်ႇလီၶၢဝ်ႇငၢမ်းႁေဢိတ်းၶႃႈၼေႃႈ လႆႈတိူဝ်ႉၸႂ် လႆႈမွင်ၸႂ် ၵူႈဝၼ်းဢဝ်ဝႃႈ။ ၶၼ်ၶမ်းတႄႉၵေႃႈ တိုၵ်ႉမီးယူႇ 74 သႅၼ်ၶႃႈၼႃႇ ပီႈၼွင်ႉၼႃႇ။ ၶၼ်ငိုၼ်းၵေႃႈ ဢမ်ႇပေႃးၶိုၼ်ႈ ဢမ်ႇပေႃးလူင်းၶႃႈၼေႃႈ။ 1 ဝၢတ်ႇထႆး လႆႈယူႇ 128 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4140၊ ငိုၼ်းၶႄႇ 1 ယွၼ်ႇ လႆႈယူႇ 509 ၶၼ်ၶႃႈၼႃႇ။ ၶၼ်ၶဝ်ႈၶႄႇၶဝ်ႈၵၢပ်ႇ မီးယူႇ 1605 ၶၼ်ၶႃႈ။ ၽၵ်းႁေႃတႄႉၵေႃႈ ၸိူင်ႉၶႃႈလၢတ်ႈၵႂႃႇမိူဝ်ႈဝႃးၵူၺ်းၶႃႈၼႃႇ၊ ပႆႇမီးလွင်ႈဢၼ်လႅၵ်ႈလၢႆႈသင် မၼ်းၵေႃႈတေၼိမ်ဢွၵ်ႇမွၵ်ႈၼႆႉၵူၺ်းၶႃႈၼေႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ၶၢဝ်ႇၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ ယွၼ်းလိုဝ်ႈမွၵ်ႈၼႆႉၶႃႈၼႃႇ။ ယွၼ်းသူးပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။